ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ ၸိူဝ်းၶဝ်ႈမႃးတူၺ်းဝီႇတီႇဢူဝ်ႇၶႃႈ။ တွၼ်ႈတႃႇမိူဝ်ႈၼႆႉ တေမႃးလၢတ်ႈၼႄလၢႆး တႃႇတေထႅမ်ၸိင်ႇၵဵမ်းၼႆႉၶႃႈၼႃႈ။ ဢွၼ်တၢင်းသုတ်းတႄႉ တေလႆႈၶဝ်ႈၼႂ်းၵူးၵိူဝ်ႇၶရွမ်းၶႃႈ။ တေၼႂ်းၵူး ၶဝ်ႈၵႂႃႇၼႂ်းၵူးၵိူဝ်ႇၶရွမ်း ယဝ်ႉ ပႂ်ႉၵမ်းၶႃႈ။ ႁဵတ်းသင်ဝႆႉမိူဝ်ႈၵႆႈၼႆႉ။ တႅမ်ႈသႂ်ႇဝႃႈ www.com ႁႃႉ .com ၼႆႉၶႃႈၼႃႈ၊ တႅမ်ႈသမ်ႉၶႃႈ တႅမ်ႈၼႆႉၶႃႈ။ ယဝ်ႉၵေႃႈ မၼ်းတေၼႄမႃးၸိူင်ႉၼႆၶႃႈ၊ တေၼႄမႃးၼႃႈၼႆႉၶႃႈ။ ႁဝ်းၶႃႈ ၶႂ်ႈထႅမ်ၵဵမ်းမၼ်းယဝ်ႉၵေႃႈ တဵၵ်းသႂ်ႇပုင်ႇႁၢင်မၼ်းၶႃႈၼႃႈ။ ယဝ်ႉတႃႇၶႃႈ တေထႅမ်ၵဵမ်းၾရီးၾၢယႃးၼႆႉၶႃႈ။ ပႂ်ႉၵမ်းၶႃႈ။ ပႂ်ႉၵမ်းၶႃႈ။ ၶႃႈ ပေႃးပႂ်ႉယဝ်ႉၵေႃႈ တေမႃးၸိူင်ႉၼႆၶႃႈ။ မၼ်းတေပၼ်ႁဝ်းလိူၵ်ႈၶႃႈ တီႈၼႆႈ ႁဝ်းၶႂ်ႈသႂ်ႇၵႃႈႁိုဝ်ၵေႃႈ ႁဝ်းမႃးလိူၵ်ႈဢဝ်ၵူၺ်းၶႃႈ။ တႃႇၶႃႈ တေသႂ်ႇပၢင်ၶႃႈ။ ယဝ်ႉ ပႃးတဵၵ်းသႂ်ႇ ႁဝ်းၸႂ်ႉၵတ်းသင်ၵေႃႈ တဵၵ်းသႂ်ႇတီႈၵတ်းၼၼ်ႉၶႃႈၼႃႈ။ MPT တရေႇၼေႃး ရေႇတူး ၸိူင်ႉၼႆၶႃႈ။ တဵၵ်းသႂ်ႇတရေႇၼေႃးၶႃႈၼႃႈ။ ယဝ်ႉ တေမႃးသႂ်ႇမၢႆၵျီႇမေးလ်ၶႃႈ။ ပေႃးသႂ်ႇယဝ်ႉၵေႃႈ တဵၵ်းၶဝ်ႈၶႃႈ။ ပေႃးတဵၵ်းၶဝ်ႈယဝ်ႉၵေႃႈ တဵၵ်းသႂ်ႇတီႈၼႆႈၶႃႈ။ ယဝ်ႉပႂ်ႉၶႃႈ။ မၼ်းတေတႅမ်ႈပၼ်မၢႆၾူၼ်း ပေႃးဝႃႈႁဝ်းတေယၵ်ႉ ႁဝ်းတေသႂ်ႇမၢႆၾူၼ်းၼႆ ပေႃးသႂ်ႇမၢႆၾူၼ်းယဝ်ႉၵေႃႈ သႄႉသႅတ်ႉယၢင်ႇၼႆၼၼ်ႉၶႃႈၼႃႈ။ ယဝ်ႉၵေႃႈ တေသူင်ႇမႃးမၢႆၵူၵ်ႉၶႃႈ။ ပႂ်ႉၵမ်းၶႃႈ။ တေသူင်ႇမႃး ၼႆႉ တေသူင်ႇမႃး 4032 4032 ဢေႃႈ သႂ်ႇၽိတ်း 4032 ၼႆႉၶႃႈ။ ယဝ်ႉ တဵၵ်းၶဝ်ႈၶႃႈ။ ယဝ်ႉၵေႃႈ တဵၵ်းၼႆႉၶႃႈၼႃႈ။ ယဝ်ႉၵေႃႈ မႃး ၵွပ်ႉပီႇဢဝ်လိင်ႉ ၵွပ်ႉပီႇဢဝ်လိင်ႉၽၢႆႇၼႆႉၶႃႈ၊ လိင်ႉငိုၼ်းၾူၼ်းၶႃႈၼႆႉ ၵွပ်ႉပီႇၶႃႈ။ ပေႃးၵွပ်ႉပီႇယဝ်ႉၵေႃႈ ဢွၵ်ႇၶႃႈ၊ ဢွၵ်ႇလႄႈၶႃႈၼႃႈ။ ဢွၵ်ႇၶိုၼ်းမႃး မႃးယူႇၼၼ်ႈၼႆႉ မႃးတႅမ်ႈသႂ်ႇဝႃႈ www.com ၵရေႇၼႃႇ ၼႆၶႃႈၼႃႈ။ GAR ၼႆၶႃႈ၊ GARENA ၼႆၶႃႈ၊ ၵရေႇၼႃႇ ၼႆႉ ၼႆၶႃႈ။ တႅမ်ႈသႂ်ႇဝႃႈ GARENA ၼႆၶႃႈ၊ ENA ၼႆႉ။ ပေႃးတႅမ်ႈယဝ်ႉၵေႃႈ ပၢၵ်ႇၶိုၼ်ႈ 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 ပၢၵ်ႇၶိုၼ်ႈ။ ဢေႃႈၶႃႈ မႃးတဵၵ်းသႂ်ႇတီႈဢၼ်မီးထႆးဢိတ်းဢိတ်းၼႆႉၶႃႈ။ ႁဝ်းၵေႃႈပွင်ႇတီႈထႆး တဵၵ်းသႂ်ႇတီႈၼႆႈ။ ယဝ်ႉၵေႃႈ တဵၵ်းၶၢမ်ႈပႅတ်ႈ။ ပေႃးမႃးၼႃႈၼႆႉယဝ်ႉၵေႃႈ မိူဝ်ႈၵႆႈႁဝ်းၵွပ်ႉပီႇမႃး လိင်ႉၽီးၽႅဝ်ၼႆႉၵေႃႈ တဵၵ်းသႂ်ႇတီႈၽီးၽႅဝ်ၼႆႉၶႃႈ။ ယဝ်ႉမႃးတႅမ်ႈသႂ်ႇ ၼႆႉတေသႂ်ႇ ID ၽီးၽႅဝ်ၶႃႈၼႃႈ၊ ID ၵဵမ်းၶႃႈ။ ၶႃႈ လႆႈမႃးသဵင်ႈ 538332013 ၼႆၶႃႈ။ ပေႃးယဝ်ႉၵေႃႈ တဵၵ်းၶၢမ်ႈ။ ဢေႃႈၶႃႈ ပေႃးယဝ်ႉၼႆၵေႃႈ မႃးတဵၵ်းသႂ်ႇတီႈၼႆႈၶႃႈၼႃႈ၊ တီႈႁၢင်ႈလမ်လမ်ၼႆႉၶႃႈ။ တဵၵ်းသႂ်ႇယဝ်ႉၵေႃႈ မႃးၵွပ်ႉပီႇ ဢဝ်ႁဝ်းၵွပ်ႉပီႇမိူဝ်ႈၵႆႈ မႃးပွႆႇသႂ်ႇၶႃႈ။ ၼင်ႇႁိုဝ်တေယုမ်ႇၸႂ်ၼၼ်ႉၼႆ ႁဝ်းမႃးတဵၵ်းတီႈသၢမ်ၸမ်ႇ သၢမ်ၸဵင်ႇၼႆႉၶႃႈ၊ မႃးတူၺ်းၶႃႈ။ ယဝ်ႉမႃးတူၺ်းၸိုဝ်ႈၶႃႈ၊ ပေႃးၸိုဝ်ႈမၢၼ်ႇဢဝ်ၼႆ ယုမ်ႇယမ်မႃးပဵၼ်ၼႄၼႆၵေႃႈ ႁဝ်းမႃးထႅမ်ၶႃႈ။ မႃးထႅမ်ၼင်ႇၵၼ်ၶႃႈ။ ဢေႃႈၶႃႈ ထႅမ်ယဝ်ႉၵႂႃႇၶႃႈ။ ဢေႃႈၶႃႈ ၶွပ်ႈၸႂ်တင်းမူတ်းတင်းသဵင်ႈၶႃႈ။ ၸိူဝ်းၶဝ်ႈမႃးတူၺ်းဝီႇတီႇဢူဝ်ႇၼႆႉ။